မႂ်ႇသုင်ၶႃႈ တင်းသဵင်ႈ လႄႈ ယွၼ်းၼပ်ႉယမ် ၶုၼ်ၼၢင်းသိင်ႇၼႃးပၢင် ပီႈပႃး ၸဝ်ႈသင်ႇၶႃႇၸဝ်ႈ ၽူႈယႂ်ႇၵူၼ်းလူင် ၽူႈႁၵ်ႉၸိူဝ်ႉၶိူဝ်း လႄႈ ပေႃႈမႄႈၵူၼ်းမိူင်းႁဝ်း ဢၼ်ၶိုၼ်ႈမႃးဢွၼ်ၼႂ်းပၢင်ပွႆးၼႆႉ လႄႈသင် ဢၼ်ၶိုၼ်ႈမႃးဢွၼ်ၼၼ်ႉလႄႈသင် ၵူႈၸဝ်ႈၵူႈတူၼ်ၵူႈပၵ်းၶႃႈ။ ဝၼ်းၼႆႉပဵၼ်ဝၼ်းယႂ်ႇဝၼ်းလူင် ပုတ်ႉထႃႇ မၼ်းလုၵ်ႉၶိုၼ်ႈ ၵႅတ်ႇၶႄဢဝ်ၶိုၼ်းမိူင်းႁဝ်း။ ၵွပ်ႈၸိူင်ႉၼၼ်ၼၼ်ႉလႄႈ ႁဝ်းၶႃႈဢမ်ႇလႆႈၸတ်းမႃး ၵေႃႈမီးၶၢဝ်းတၢင်း 2-3 ပီ ယွၼ်ႉပိူဝ်ႈ ငဝ်းလၢႆး ယေႃးၵႃႇ တၢင်းပဵၼ် မၼ်းပဵၼ်မႃး လူၺ်ႈသၽႃႇဝ ယွၼ်ႉပိူဝ်ႈယေႃးၵႃႇလႄႈ ႁဝ်းၶႃႈဢမ်ႇလႆႈၸတ်းမႃး။ ပီၼႆႉ ႁဝ်းၶႃႈၸတ်း ဢမ်ႇယႂ်ႇဢမ်ႇလူင် ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇဢဝ်ၵုင်ႇမုၼ် ဝၼ်းလုၵ်ႉၶိုၼ်ႈႁဝ်း ၶူပ်ႉၶွပ်ႈၶိုၼ်ႈမႃး 65 ပီလႅဝ်ႉ။ ဢၼ်ႁဝ်းၶႃႈလုၵ်ႉၶိုၼ်ႈမႃး 65 ပီၼႆႉ ပေႃးႁဝ်းမႃးတူၺ်း ၵူၼ်းမိူင်းႁဝ်း ဢၼ်မုင်ႈမွင်း ၶႂ်ႈလႆႈလွင်ႈၵတ်းယဵၼ် ၶႂ်ႈလႆႈလွင်ႈလွတ်ႈလႅဝ်း ဝႃႈၼၼ် တေလႆႈဝႃႈပဵၼ်ဢၼ်ၼၼ်ႉတႄႉတႄႉ။ ပေႃးမႃးတူၺ်း ၵၢၼ်လုၵ်ႉၶိုၼ်ႈ ပၢၼ်သိုပ်ႇပၢၼ် ပၢၼ်ၼိုင်ႈယဝ်ႉပၢၼ်ၼိုင်ႈ ၵမ်းလဵဝ် ၸဝ်ႈၼွႆႉ ၸဝ်ႈယွၼ်ႇတႃႉ ဢွၼ်ႁူဝ်မႃး ထိုင်မေႇ 21 ဝၼ်း 1958 မႃးၼၼ်ႉ တေလႆႈဝႃႈ ၵၢၼ်လုၵ်ႉၶိုၼ်ႈႁဝ်းၶႃႈၼႆႉ ဢမ်ႇၵိုတ်းဢမ်ႇသဝ်း သိုပ်ႇယဝ်ႉသိုပ်ႇၼိုင်ႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈၼၼ်ႉ ႁၵ်ႉသႃ ၼိူဝ်လၢႆးၵၢၼ် ၵၢၼ်လုၵ်ႉၶိုၼ်ႈသေလႄႈ တေသင်ႇမႃး ၶဝ်ႈပွႆးတိုၵ်းမႃး ပွႆးတိုၵ်းဢၼ်ဝႃႈၼႆႉ မႃးပွႆးတိုၵ်းၵၢၼ်သိုၵ်း ပွႆးတိုၵ်းတၢင်းၵၢၼ်မိူင်း ပွႆးတိုၵ်းတၢင်းၵၢၼ်ၽဵင်ႇငႄႈၽဵင်ႇပုင်ႈ တၢင်းဢၼ်ၼၼ်ႉ လႆႈႁဵတ်းသၢင်ႈမႃး ယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ ဢၼ်ႁဝ်းၶႃႈလႆႈႁဵတ်းသၢင်ႈမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉ ႁဵတ်းသင်ႁႂ်ႈမၼ်းၶၢဝ်းယၢဝ်းလႃႇ ၼႆ ပီႈၼွင်ႉၵူၼ်းမိူင်းႁဝ်း ၽူႈႁၵ်ႉၸိူဝ်ႉၶိူဝ်းႁဝ်း တေၶႂ်ႈႁူႉ တေၶႂ်ႈငိၼ်း တင်းၼမ်တင်းလၢႆ။ ပေႃးပဵၼ်ၸိူင်ႉၼႆလႄႈ ၵၢၼ်လုၵ်ႉၶိုၼ်ႈဢၼ်ဝႃႈၼၼ်ႉ မၼ်းလုၵ်ႉတီႈလႂ် တီႈလႂ်ႁႂ်ႈလုၵ်ႉၶိုၼ်ႈ ပေႃးပဵၼ်မႃးလႃႇ မၼ်းလုၵ်ႉတီႈဢၼ်ဝႃႈ ၶုၼ်မိူင်း ဢုပ်ႉပိူင်ႇႁွင်ႈၼမ်ဢမ်ႇတြႃး။ ႁဝ်းၶႃႈၵေႃႇတင်ႈမိူင်းႁူမ်ႈတုမ်မႃး မီးတီႈၵႂၢမ်းမၢႆပၢင်လူင် ယွၼ်ႉပိူဝ်ႈဝႃႈ ဢမ်ႇႁဵတ်းၸွမ်းတီႈၵႂၢမ်းမၢႆပၢင်လူင် ယွၼ်ႉပိူဝ်ႈၵၢၼ်ဢုပ်ႉပိူင်ႇႁွင်ႈၼမ်ၼၼ်ႉ ဢမ်ႇၼိမ်ပဵင်း ယွၼ်ႉပိူဝ်ႈဝႃႈ ဢၵ်းတူၵၢၼ်မိူင်းၼၼ်ႉ မၼ်းပိၵ်ႉသေႃးမၼ်းပႅတ်ႈယဝ်ႉလႄႈ တွင်ႈလႆႈယိပ်းၵွင်ႈၵၢင်ႇၼႆလႄႈ တေႃႇသူႈမႃး ဢဝ်ၵွင်ႈတေႃႇၵွင်ႈ လႅဝ်းတေႃႇလႅဝ်းၼႆလႄႈ တေႃႇသူႈမႃး တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ႁဝ်းၶႃႈလုၵ်ႉၶိုၼ်ႈလႆႈ တေႃႇသူႈမႃး တေႃႇထိုင်ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈယိူင်းဢၢၼ်းဝႃႈ ၵႂႃႇလႆႈတိုၵ်းဢဝ် ၽူႈၶဵၼ်ဢၼ်မႃးယႃႉၽႅၼ်ႇလိၼ်မိူင်းတႆးႁဝ်း ဢၼ်ၼၼ်ႉပဵၼ်ယိူင်းဢၢၼ်း ၵၢၼ်လုၵ်ႉၶိုၼ်ႈၼေႃႈ။ ဝႃႈၵၼ်ၼႂ်းၶၢဝ်းယၢမ်းလုၵ်ႉၶိုၼ်ႈၼႆႉ ၼႂ်းၵၢၼ်လုၵ်ႉၶိုၼ်ႈၼႂ်းမိူင်းမၢၼ်ႈၼႆႉ မၼ်းၼမ်ၼႃႇႁႃႉ၊ မၼ်းၼမ်ၼႃႇ၊ မၼ်းမီးယူႇ 18 ၸုမ်း။ မိူဝ်ႈႁဝ်းၶႃႈလုၵ်ႉၶိုၼ်ႈ 1958 ၼႂ်းမိူင်းတႆးႁဝ်း မီးသွင်ၸုမ်း၊ မီးတင်း ပကပ ပႃႇတီႇၵွမ်ႇမိဝ်ႇၼိတ်ႉမိူင်းမၢၼ်ႈ လႄႈ မီးတင်းၸုမ်းၸႂ်သူၺ်ႇ။ 1958 လိူၼ်မေႇ 21 ဝၼ်း တီႈတၢင်းၵၢၼ် မီးၵၢၼ်လုၵ်ႉၶိုၼ်ႈမႃး ပကပ ၼႆႉ လီၵွၼ်ႇ လီၵွၼ်ႇ ၵၢၼ်လုၵ်ႉၶိုၼ်ႈ လိူၼ်မေႇ 21 ဝၼ်း ႁိုင်ပႆႁိုင်မႃး ၸႂ်ႁၵ်ႉၶိူဝ်းမႃးၼႆႉ ၸိူဝ်းမူႇၵေႃႈမူႇပႅင်း ၸိူဝ်းမဵင်းၵေႃႈမဵင်းႁၵ်ႉ ၽႂ်ၵေႃႈဝႃႈႁၵ်ႉၶိူဝ်း ၵႂႃႇၶိူဝ်းမၼ်း။ ၽႂ်ၵေႃႈဝႃႈ လူဝ်ႇလႆႈယိပ်းၵွင်ႈလႄႈ ၵဵပ်းၽီၶိုၼ်း ၵႂႃႇၶိုၼ်းမၼ်း ၸိူင်ႉၼၼ်လႄႈ ၵၢၼ်လုၵ်ႉၽိုၼ်ႉ ၸင်ႇႁႂ်ႈၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး မီးၼမ်ၶိုၼ်ႈမႃး။ ပေႃးၵၢၼ်လုၵ်ႉၽိုၼ်ႉ ၼမ်ၶိုၼ်ႈမႃးၵေႃႈ ပဵၼ်ဢီႈသင် ဢၼ်ယၢပ်ႇၶိုၼ်ႈမၼ်း လုၵ်ႉၽိုၼ်ႉ လႆႈပုၼ်ႈၺႃႇ လႆႈပုၼ်ႈၵူၼ်းမိူင်း ၵူၼ်းမိူင်းလႄႈ လႆႈၸွႆႈထႅင်ႈ ၵူၼ်းမူႇၵူၼ်းၸုမ်းမႃးထႅင်ႈ။ ယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်လႄႈ ဢမ်ႇမိူၼ်မႃး ပဵၼ်သင် မိူင်းတႆးၼႆႉၵေႃႈ မီးလၢႆမူႇလၢႆၸုမ်း တႄႉႁၵ်ႉၶိူဝ်းၵေႃႈ မီးမႃး ႁင်းၽႂ်ႁင်းမၼ်း ၵူၺ်းၵႃႈ လၢႆးဢဝ်မိူင်း လၢႆးတိုၵ်းဢဝ်မိူင်းႁဝ်းၶႃႈၼၼ်ႉ ၵၢင်ႁၢၼ်ႁဝ်းၶႃႈၵေႃႈ ပႅၵ်ႇပိူင်ႈၵၼ်။ ပေႃးပႅၵ်ႇပိူင်ႈၵၼ်ၵေႃႈ ဢၼ်လုၵ်ႉၽိုၼ်ႉၼိုင်ႈၵေႃႈ တေၸႃႉမၼ်း တိတ်းမေႃးၵၼ် ၵမ်းလိုၼ်းမႃးၵေႃႈ ဢဝ်ၵွင်ႈၵၢင်ႇၼႆႉ လႆႈတိုၵ်းၵၼ် ၵဵဝ်ႇလူၺ်ႈၵၼ် ၵိၼ်ၼႃႈတီႈၵၼ် ဢၼ်ၼၼ်ႉၵေႃႈ ၵိူတ်ႇၶိုၼ်ႈမႃး။ ၵွပ်ႈဝႃႈၸိူင်ႉၼၼ်ၼၼ်ႉလႄႈၼေႃႈ ဝႃႈၵၢၼ်လၢႆးလုၵ်ႉၽိုၼ်ႉႁဝ်းၶႃႈၼၼ်ႉ ယၢၼ်သူႁဝ်းၶႃႈ ဢၼ်ႁဝ်းၶႃႈမုင်ႈသႂ်ႇ တီႈလဵဝ်ၼၼ်ႉ မၼ်းပဵၼ်မႃးလႄႈ ႁဝ်းၶႃႈၼင်ႇၵၼ်ၼႆလႄႈ မႃးတိုၵ်းၵၼ် မႃးၽၼ်းၵၼ် မႃးၵိၼ်ၼႃႈတီႈၵၼ် ဢၼ်ၼၼ်ႉၵေႃႈ တေလႆႈဝႃႈ လၢႆးလုၵ်ႉၽိုၼ်ႉႁဝ်းၼင်ႇၵၼ်ၼႆလႄႈ ၸၼ်ၶႃႁဝ်းၶႃႈ ၵိုတ်းၶၢင်ႉ ၶၢဝ်းယၢဝ်းဢႃႈၼႆႉ ဢၼ်ၼၼ်ႉၵေႃႈဝႃႈ ၶေႃႈထီႉသွင်မႃး ပေႃးဝႃႈပဵၼ်ၸိူင်ႉၼၼ်မႃး ၵေႃႈ ၵူၼ်းမိူင်းႁဝ်းၶႃႈၼႆႉ ၵႂၢင် ယူႇၸမ်ၽႂ်ၵေႃႈ ပဵၼ်ၸႂ်မၼ်း ပီႈၼွင်ႉၵေႃႈ ပီႈၼွင်ႉမၼ်း ဢၼ်ၼၼ်ႉပဵၼ်သၽႃႇဝ။ ပေႃးၸိူင်ႉၼႆ ယူႇၸမ်ၽႂ်ၵေႃႈ ပဵၼ်ၸႂ်မၼ်း ၵူၼ်းမိူင်းႁဝ်းၵေႃႈ ဢမ်ႇႁူႉၵၢၼ်မိူင်း ပိူၼ်ႈပဵၼ်ၸဝ်ႈပဵၼ်ၽြႃး ဢဝ်ႁူဝ်တူဝ်ႁဝ်းၵေႃႈ ပဵၼ်ၸႂ်မၼ်းၼႃႇ ယူႇၵႂႃႇ လႄႈ ၵႄႈၸုမ်းၼႃႈလုၵ်ႉၽိုၼ်ႉ ၸုမ်းၼႃႈၸုမ်းၼၼ်ႉ။ ပေႃးၸိူင်ႉၼႆ လုၵ်ႉၼႃႈလုၵ်ႉၽိုၼ်ႉၵေႃႈ မီးတီႈပိုင်ႈဢိင် ၵူၼ်းမိူင်းပဵၼ်ၸႂ်ႁဝ်းယူႇ ၼႆႉ ယူႇၵႂႃႇ လႄႈ ၵႄႈၼႆႉ ၵူၼ်းမိူင်းဢမ်ႇမေႃလူၺ်ႈသဵၼ်ႈတၢင်း ဢၼ်မၢၼ်ႇၼႆႉ ဢၼ်ၼႆႉၵေႃႈဝႃႈ ဢၼ်လၢႆးလုၵ်ႉၽိုၼ်ႉႁဝ်းၶႃႈ မႃးလႄႈ ပေႃးၶႃႈမႃးတူၺ်း ဝႃႇတၵၢၼ်ဝၢၼ်ႈမိူင်း ၼႂ်းမိူင်း မိူင်းမၢၼ်ႈၼႆႉ မၼ်းမီးယူႇသီႇဝႃႇတ။ ဝႃႇတၵွမ်ႇမိဝ်ႇၼိတ်ႉ ဝႃႇတသူဝ်ႇသျႄႇလိတ်ႉ ဝႃႇတတီႇမူဝ်ႇၶရေႇသီႇ ဝႃႇတမိူင်းဢမ်ႇၸွမ်းၽၢႆႇလႂ်။ ဢၼ်ၼၼ်ႉမီးယူႇၼႂ်းမိူင်းႁူမ်ႈတုမ်ၼႆႉ ၼႂ်းမိူင်းႁူမ်ႈတုမ်ၼႆႉ ဢၼ်ၼႃႇလူင်ၵူၼ်းၼိူဝ်ၵၢင်ၼႃႈ လုၵ်ႉၽိုၼ်ႉႁဝ်းလႆႈၶၢမ်ႇသၢမ်သီႇဝႃႇတလူင်ၼႆႉ ပဵၼ်ၼႂ်းမိူင်းတႆးႁဝ်းၼႆႉ။ ဝႃႇတၵွမ်ႇမိဝ်ႇၼိတ်ႉၵေႃႈ ဢွၵ်ႇမႃးၼႂ်းမိူင်းတႆးႁဝ်း ဝႆႉၵူႈမၼ်းၼႂ်းမိူင်းတႆး။ ဝႃႇတသူဝ်ႇသျႄႇလိတ်ႉ တီႈဝၼ်း ယိပ်းတိုဝ်းမႃး သိုပ်ႇဢႃႇၼႃႇဝႆႉ ယိပ်းတိုဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ ၶဝ်တင်းၸုမ်းၼိုင်ႈ သိုပ်ႇတင်ႈသူဝ်ႇသျႄႇလိတ်ႉ ပႆႇၸႂ်ႉတီႇမူဝ်ႇၶရေႇသီႇ။ ဢၼ်လိူၵ်ႈတင်ႈဢၼ်ပူၼ်ႉမႃးၼၼ်ႉ ပဵၼ်ဢၼ်ပွမ်ဝႆႉ ႁဵတ်းၼႄၼႃႈတိူဝ်းၵမ်ႇၽႃႇဝႆႉ။ ဝႃႇတၵွမ်ႇမိဝ်ႇၼိတ်ႉ ဝႃႇတသူဝ်ႇသျႄႇလိတ်ႉ ဝႃႇတတီႇမူဝ်ႇၶရေႇသီႇၼႆႉ ၵမ်ႈၼမ်ၼႆႉ ၵူၼ်းမိူင်းႁူမ်ႈတုမ် မိူင်းမၢၼ်ႈႁဝ်းၶႃႈတင်းသဵင်ႈ ဢၼ်ထိုင်လွင်ႈလၢႆးတီႇမူဝ်ႇၶရေႇသီႇၼႆႉ ဢၼ်ၼႆႉပဵၼ်သုၼ်ႇယႂ်ႇ။ မိူၼ်ၼင်ႇ ၸုမ်းၵႄႈၵူၺ်းႁဝ်းၶႃႈၼၼ်ႉ ဢၼ်တၢင်းၼၼ်ႉ ႁဝ်းၶႃႈ မီးပေႃႇလသီႇဝႃႈ တေဢဝ်လၢႆးတီႇမူဝ်ႇၶရေႇသီႇလႄႈ ပူၵ်းပွင်ဝၢၼ်ႈမိူင်းဝႃႈ ႁႂ်ႈမၼ်းၶိုၼ်ႈမႃးသုတ်း။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၼႆဝႃႈ ၵူၼ်းမိူင်းႁဝ်းၶႃႈၼႆႉ မၼ်းၵႂၢင်ႈဢၼ်ၼၼ်ႉ တေဝႃႈတၢင်းၼႆႉ ၵေႃႈသင်ၵေႃႈ ပေႃးဝႃႈ ဢမ်ႇႁူႉၵၼ်လၢႆးမိူင်း ၸုမ်းလုၵ်ႉၽိုၼ်ႉၶဝ်ၵေႃႈလီ ၸုမ်းလႂ်ၵေႃႈလီ ၸွမ်းၼင်ႇ ၸုမ်းလိူဝ်သေတၢင်းဝႃႇတ ဢၼ်ၼၼ်ႉသေလႄႈ သူၼ်းတုမ်ၵၼ်မႃး ဢဝ်ဝႃႇတၼႆႉ သူၼ်းတုမ်မႃး ဢဝ်ၵၢၼ်သိုဝ်ႉၶိူဝ်းၵေႃႈ သိုဝ်ႉၶိူဝ်းမၼ်းၼႆႉ သူၼ်းတုမ်မႃး ဢဝ်ၵၢၼ်လႄႈ လွၵ်းၼႃႈတီႈလႄႈ သူၼ်းတုမ်မႃး ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈ လႆႈၶၢမ်ႇၶႃႈ ပၢႆႈဝူၼ်ႉ ၵၢၼ်ပၢႆႈမိူင်း ယူႇၸၼ်သူၼ်းတုမ် ဢမ်ႇႁၼ်တၢင်း ဢၼ်ၼႆႉၵေႃႈ တုမ်မႃး ၼႆႉၵေႃႈ ၶၢဝ်းယၢဝ်းမႃး မႃးထႅင်ႈ တႄႉ မိူဝ်ႈမႃးလႄႈ ၵူၼ်းၵႃႉဢၼ်ၽိတ်းမၢႆမီႈ တင်ႈတႄႇဢဝ် ပၢၼ်မီႇၵူၼ်းၼၼ်ႉၶိုၼ်ႈမႃး ၵူၼ်းၵိၼ်သူးၵိၼ်လၢပ်ႈ ၵူၼ်းၽိတ်းၵၢၼ်မၢႆမီႈ မီးတင်းၼမ်တင်းလၢႆ တင်ႈတႄႇဢဝ် ၵူၼ်းၵႃႉယႃႈ ၵႃႉၶဝ်ၼႆႉ မီးမႃး ပၢၼ်ပၢၼ် လူင်ပွင်ၸိုင်ႈ ပၢၼ် 10 ပၢၼ်ၵေႃႈ ဢမ်ႇၸႂ်ႈၵႄႈႁဵတ်းၵၼ်မႃး ယင်းမႆႈပၼ်ႁႅင်းၼႆလႄႈ ၵိၼ်သူးၵိၼ်လၢပ်ႈ ၵမ်ၼမ်ႉယၢပ်ႇၼိူဝ်ၵၼ်မႃး။ ၵူၼ်းမိူင်းႁဝ်းလႆႈၶၢမ်ႇတၢမ်ႇဢၼ်ၼႆႉမႃးၼႆႉ တင်းၼမ်တင်းလၢႆ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်း ဢဝ်ဝႃႈ ၵူၼ်းၵၢၼ်ဝၢၼ်ႈမိူင်း ပေႃးမီးငိုၼ်းလႄႈ ပေႃးမီးငိုၼ်း ပဵၼ်ၸဝ်ႈ ၵေႃႈမီးၶဝ်ႈ ပဵၼ်ၶုၼ် လူဝ်ႇႁႂ်ႈမီးငိုၼ်းဝႆႉ။ ပေႃးမီးငိုၼ်း ႁဵတ်းသင်ၵေႃႈလႆႈ။ ၶဝ်ဢႃႈ ၵူၼ်းဝႃႈ ၵၢၼ်ဝၢၼ်ႈမိူင်းၶဝ်ၵၼ်ၼႆႉ မီးငိုၼ်းဝႆႉ ႁဵတ်းသင်ၵေႃႈလႆႈ ဢၼ်ၼၼ်ႉၼႃႇ မၼ်းဢၢႆ ပေႃးဝႃႈ ႁဝ်းၶၢတ်ႇၵိၼ်ဝၢၼ်ႈမိူင်း ပေႃးႁဝ်းမီးလွင်ႈလွတ်ႈလႅဝ်းၵေႃႈၼႆ မီးငိုၼ်းၵေႃႈ ႁဝ်းၶၢတ်ႇ မီးတီႈၸႂ်ႉ ပေႃးၶၢတ်ႇမီးၵၢၼ်ၵိၼ်ဝၢၼ်ႈမိူင်း ပေႃးၶၢတ်ႇမီးၸိူဝ်ႉၶိူဝ်းလွတ်ႈလႅဝ်းၵေႃႈၼႆ မီးငိုၼ်းၵေႃႈ ၵမ်းလိုၼ်းမႃးလႄႈ လုၵ်ႈလၢၼ်ႁဝ်း ၸိူဝ်ႉၶိူဝ်းႁဝ်း ဢမ်ႇမီးၵိၼ် ႁဝ်းၶႃႈတေလႆႈဝႃႈ ပိူင်သွႆႈ ၶုၼ်မိူင်းပိူၼ်ႈ ဝၢၼ်ႈမိူင်းပိူၼ်ႈၼၼ်ႉၵူၺ်း။ ပေႃးဝႃႈ ပိူင်သွႆႈ ၶုၼ်မိူင်းပိူၼ်ႈ ဝၢၼ်ႈမိူင်းပိူၼ်ႈၼၼ်ႉၵေႃႈ ႁဝ်းၶႃႈမီးၵိၼ် မီးၵိၼ် မီးငိုၼ်းၵေႃႈ မီးၵိၼ်။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ဢၼ်ၼႆႉၵေႃႈ ပၢၼ် ၵွပ်ႈၸိူင်ႉၼၼ်လႄႈ ၼႆဝႃႈ လၢႆးလုၵ်ႉၽိုၼ်ႉႁဝ်း မၼ်းၶိုၼ်ႈယၢဝ်းမႃးၼႃႇ မၼ်းမီးလၢႆလွင်ႈလၢႆတၢင်း ၵွပ်ႈၶိုၼ်ႈယၢဝ်းမႃး။ ၵွပ်ႈၼႆ ၶဝ်ၶႃႈႁဝ်း ၶႂ်ႈတိုၵ်းသူၼ်းယူႇတေႃႇဝၼ်းၼႆႉၼႃႇ ဢဝ်တိုၵ်းတၢင်းမၼ်းလုၵ်ႉၽိုၼ်ႉၼႆႉသေ ႁဝ်းၶႃႈလီ ပဵၼ်ႁဵၼ်းယဝ်ႉ ဢမင်ႇၵလႃႇ ၼႃႇၼႆႉ ဢမင်ႇၵလႃႇ ၵူၼ်းဢၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉ ပဵၼ်သင် ႁဝ်းၶႃႈ ယူႇလိူၵ်ႈယဝ်ႉ။ ပေႃးႁဝ်းၶႃႈလိူၵ်ႈၵေႃႉလႂ် ၵူၼ်းမိူင်း ဢုပ်ႉပိူင်ႇၽွင်းငမ်းမိူင်းႁဝ်းမႃး တေၵိၼ်ယူႇလၢႆ ၵူၼ်းမိူင်းႁဝ်းမႃး ၵူၼ်းမိူင်းႁဝ်းသမ်ႉ ဢမ်ႇလဵပ်ႈႁဵၼ်း ဢမ်ႇႁူႉသင်သေ ပၢႆႈဢဝ်တူဝ်လွတ်ႈယူႇတီႈၵူၼ်းၼၼ်ႉ ၵူၼ်းၼၼ်ႉ ၵူၼ်းမိူင်းၼႆႉ တေဢွၵ်ႇၵႄႈၵွၼ်ႇ။ ပေႃးထိုင်မႃးဝႃႈ ၵူၼ်းမိူင်းၼၼ်ႉယဝ်ႉ ပဵၼ်ၵလႃးၵွၼ်ႇ။ တၢင်းတီႈမႃးပူၵ်းၼႃႇ မႃးပူၵ်း ၵူၼ်းမိူင်းႁဝ်းၶႃႈ ပဵၼ်ၵူၼ်း ဢၼ်ၼၼ်ႉလႄႈ ပဵၼ်သၽႃႇဝတြႃး ပိူၼ်ႈမႃးႁဵတ်းႁႂ်ႈႁဝ်း ဢမ်ႇတေႃႇသူႈၵေႃႈ ပိူၼ်ႈၵေႃႈပႄႉၵႂႃႇ ႁဝ်းၵေႃႈယွမ်းသုမ်း မၼ်းပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ်လႄႈ ၽႅၼ်ႇလိၼ်ဝၢၼ်ႈမိူင်းၼႆႉ မၼ်းၽၢႆႇၵႂႃႇတၢင်းလႂ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း မၼ်းယူႇမိူၼ်ၵဝ်ႇ။ ဝေးလႃးၵူၼ်းမိူင်းဢၼ်ယူႇၼိူဝ်မၼ်းၼၼ်ႉလႄႈ တၢင်းၶၢႆႉၼႆႉ ၶၢႆႉမႃး ဢၼ်ၼႆႉ ပိူၼ်ႈႁဝ်းၶႃႈ ၼႄမႃးယူႇယဝ်ႉ။ ႁဝ်းၶႃႈမီးႁူဝ်ၶမ်းဢႃႈ မီးၸဝ်ႈၶႃႈဢႃႈ မီးၽႅၼ်ႇလိၼ်ဢႃႈ မီးၽႅၼ်ႇလိၼ်လူင် ပိူၼ်ႈႁဝ်းၶႃႈ လၢတ်ႈၵႂၢမ်းမႃးယဝ်ႉ။ ႁဝ်းၶႃႈ ယွမ်းလူင်း ယွမ်းလူင်း ယွမ်းလူင်းလႄႈ ၵႂႃႇလူင်း ၵႂႃႇလူင်းလႄႈ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈႁဝ်းၶႃႈ ဢမ်ႇမေႃႁၵ်ႉသႃ ၸိူဝ်ႉၶိူဝ်းႁဝ်း ဢမ်ႇၶၢၼ်ႉၶၢၼ်ႉၼႆလႄႈ ယွမ်းသုမ်းမႃး လႄႈ ႁဝ်းၶႃႈ ၵႂႃႇသုမ်းမႃး ႁဝ်းသူင်လွင်ႈၼမ်ႉယဵၼ် ႁဝ်းၶႃႈ ၶေႃၵႄႈၶႄလွင်ႈၼမ်ႉယဵၼ် လွင်ႈၼမ်ႉယဵၼ် ႁဝ်းလႆႈပဵၼ်သၽႃႇဝဢေႃႈ ၵူၼ်းၼၼ်ႉ ပဵၼ်ၼၼ်ႉ ဝေးလႃး ႁဝ်းၶေႃ ၵႄႈၶႄမၼ်း လႄႈ ႁဝ်းၶႃႈ လုၵ်ႉၽိုၼ်ႉၶၢဝ်းယၢဝ်းမႃး ပေႃးၼႆၼၼ်ႉၼႃႇၶႃႈလႄႈ မၼ်းမိူၼ်ၼႆ ၵူၼ်းမိူင်းႁဝ်းၶႃႈ လိူၵ်ႈတၢင်း ၸဵတ်းတၢင်းဢၼ်မႅၼ်ႈ ၸဵတ်းတၢင်းဢၼ်မႅၼ်ႈၼၼ်ႉ ၵူၼ်းမိူင်းႁဝ်းၶႃႈလႆႈပဵၼ်ထမ်ႇမတႃႇ ပဵၼ် ဢၼ်ၼႆႉ တီႇမူဝ်ႇၶရေႇသီႇ ႁႂ်ႈမိူင်းတႆးႁဝ်းၶႃႈ မီးသုၼ်ႇၵဵပ်းတၢင်းၶႃႈၶေႃႈ ဢၼ်ၼႆႉ ပဵၼ်တၢင်းမုင်ႈမွင်း ၵူၼ်းမိူင်းႁဝ်းၶႃႈယဝ်ႉ။ ၵၢၼ်မိူင်းႁဝ်းၶႃႈၼႆႉ ဢမ်ႇၸႂ်ႈၵၢၼ်တၢင်ႇၵေႃႉလႂ်ၵေႃႉၼိုင်ႈ။ ၵူၼ်းၽၢၼ်ႇမီးၼိူဝ်ၵူၼ်းမိူင်းႁဝ်းၶႃႈၵူႈၵေႃႉ၊ မီးၼိူဝ်ႁူဝ်ၵူၼ်း ၵူႈႁပ်ႉၸိူဝ်ႉၶိူဝ်းႁဝ်းၶႃႈၵူႈၵေႃႉ။ ၸိူဝ်းမုင်ႈၵေႃႈမုင်ႈပႅင်း ၸိူဝ်းမႅင်းၵေႃႈမႅင်းႁပ်ႉၵၼ်။ ပေႃးဝႃႈႁဝ်းၶႃႈၸိုဝ်ႈဝႃႈ ၵူၼ်းၽၢၼ်ႇတီႈၵၢၼ်မိူင်းၵေႃႈၼႆ ဢၼ်ႁဝ်းၶႃႈႁဵတ်းၼၼ်ႉၼၼ်ႉ ၶိုၼ်းထိုင်မႃးၼၼ်ႉ ၶႃႈႁဝ်းလႆႈၵူၼ်းလင် ယွၼ်းၵေႃႈဝၢင်း ဝၼ်းလုၵ်ႉၶိုၼ်ႈ ၶွပ်ႈၶူပ်ႇ 65 ပီ ဝၼ်းၼၼ်ႉ ၸိူင်ႉၼႆၶႃႈ ၶႃႈ။